သႃႇထု သႃႇထု သႃႇထုၶႃႈ။ သႃႇထုၸွမ်းၵၼ်ၶႃႈ ၵူႈဢိူင်ႇၵူႈမိူင်း သိုင်ႇတိူင်းမိူင်းလႂ်ၵေႃႈ ၼေႃႈ။ ဝၼ်းမိူဝ်ႈၼႆႉ လိူၼ် 12 မူၼ်း ႁဝ်းၶႃႈ လႆႈမႃး လူႇသၢင်ႇၵၢၼ်း တီႈၵျွင်းမွၼ်ႉ ဝဵင်းၵဵင်းမႂ်ႇၶႃႈ ဢိူင်ႇလွႆသၵဵတ်း ၶႃႈၼေႃႈ။ ဢေႃႈ ၵူၼ်းၼမ်ႁဵတ်းၸႂ်ၶႃႈ။ ႁဝ်းၶႃႈ သူၸဝ်ႈႁဝ်းၶႃႈ မႃးဢွၼ်ၵၼ်လူႇသၢင်ႇၵၢၼ်း ၼႂ်းဝၼ်းမိူဝ်ႈၼႆႉၶႃႈ ဝၼ်းလိူၼ် 12 မူၼ်းဢေႃႈ ၵူၼ်းႁဝ်းၶႃႈယဝ်ႉ။ ဢေႃႈၶႃႈ ယွၼ်းပဵၼ်ႁႅင်းၸႂ်ပၼ် ၵူႈၵေႃႉၵူႈၵူၼ်းၼေႃႈ။ ယွၼ်းႁႂ်ႈယူႇဢိူင်ႇမိူင်းလႂ် သိုင်ႇတိူင်းမိူင်းလႂ် ႁႂ်ႈလႆႈဝုၼ်းလႄႈၵုသူဝ်ႇ ၽဵင်ႇပဵင်းၵၼ် ၼႂ်းၵမ်ႇၽႃႇပၼ်ႇလူင်ၼႆႉသေၵမ်းၶႃႈ။ ၵုသူဝ်ႇၽွၼ်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်တင်းသဵင်ႈ ၼႂ်းၵမ်ႇၽႃႇပၼ်ႇလူင်ၼႆႉသေၵမ်းတီႈၶႃႈ။ သႃႇထု သႃႇထု သႃႇထုၶႃႈ။ ၵုသူဝ်ႇၽွၼ်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်တင်းသဵင်ႈ ၼႂ်းၵမ်ႇၽႃႇပၼ်ႇလူင်ၼႆႉသေၵမ်းတီႈၶႃႈ။ သႃႇထု သႃႇထု သႃႇထုၶႃႈ။ ၵုသူဝ်ႇၽွၼ်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ်တင်းသဵင်ႈ ၼႂ်းၵမ်ႇၽႃႇပၼ်ႇလူင်ၼႆႉသေၵမ်းတီႈၶႃႈ။ သႃႇထု သႃႇထုၶႃႈ။ ႁႂ်ႈလႆႈလွတ်ႈၽေးၶဵၼ် သိုဝ်ႈၽႂ်ႁဵင်းမၼ်း ယူႇသိုင်ႇမိူင်းလႂ် ယူႇမိူင်းလႂ် ဝဵင်းလႂ်ၵေႃႈ ႁႂ်ႈလႆႈလွတ်ႈၽေးၶဵၼ် ႁႂ်ႈလႆႈၵုသူဝ်ႇၽဵင်ႇပဵင်းၵၼ်သေၵမ်းလူၺ်ႈတႃႉ။ သႃႇထု သႃႇထုၶႃႈ သႃႇထုၶႃႈ။